ဢထိၵပိူင်လူင်မၼ်းၼၼ်ႉတႄႉ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼႆႉ သင်ဝႃႈႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉ ၸႅင်ႈလႅင်းလီလီယဝ်ႉ ပေႃးၼႆၸိုင် ဢၼ်ၼၼ်ႉပဵၼ်သဵၼ်ႈတၢင်းသၢႆတၢင်း တႃႇဢွၵ်ႇလွတ်ႈဢႃႈ တီႈၼႂ်းသတိပထၢၼ်တင်းသီႇၼၼ်ႉၼႃႇ ဢၼ်ၽြႃးပဵၼ်ၸဝ်ႈမႃးသပ်းလႅင်းလႄႇၼၼ်ႉ မဵဝ်းယႂ်ႇမၼ်း မၼ်းပဵၼ်တၼ်ႁႃတင်းတိတ်ႉထိ။ ၵူၼ်းတိတ်ႉထိႁႅင်း တူၺ်းၸွမ်းတီႈၸႂ် လွင်ႈၵူၼ်းၼၼ်ႉ မၼ်းဝူၼ်ႉၼမ်၊ ၵူၼ်းၺၢၼ်ႇၵႂၢင်ႈၼၼ်ႉ ၶႆႈၸႂ်ၼမ်ၼၼ်ႉ တူၺ်းၸွမ်းတီႈထမ်ႇမႃႇၼုပတ်ႉသၼႃႇ။ တိတ်ႉထိႁႅင်း သမ်ႉၵူၼ်းၺၢၼ်ႇပိၺ်ႇၺႃႇၵႂၢင်ႈၶႂၢင်ၼၼ်ႉ တူၺ်းၸွမ်းထမ်ႇမႃႇၼုပတ်ႉသၼႃႇ။ ပေႃးတူၺ်းၸွမ်းထမ်ႇမႃႇၼုပတ်ႉသၼႃႇၼႆ ၸွမ်းၼင်ႇၼီႇဝရၼတြႃးႁႃႈပိူင် မိူၼ်ၸိူင်ႉၵႃႇမသၼ်ႇတၼီႇဝရၼဝႃႈ ၼီႇဝရၼၼၼ်ႉ ဢၼ်ၼၼ်ႉၵေႃႈ မႃးၵၢင်ႈၵၼ်ႈၸႂ်ႁဝ်း သမ်ႉပေႃးဢမ်ႇႁႂ်ႈၸႂ်ၼိမ်ၸိူဝ်းၼႆႉ။ ဢေႃႈ မၼ်းႁဵတ်းၸိူင်ႉႁိုဝ်ပေႃႇမႃးၼေႃႈ။ ၵွပ်ႈပိူဝ်ႈၵေႃႈ ဝူၼ်ႉမႅၼ်ႈၺႃးဢီႈသင် ႁဵတ်းႁႂ်ႈၵႃႇမသၼ်ႇတၼီႇဝရၼ မၼ်းပေႃႇၼႆၼႆႉ ႁဝ်းလူဝ်ႇႁူႉၸၵ်းလွင်ႈၸွင်ႇမၼ်း။ မိူဝ်ႈမီးၵႃႇမသၼ်ႇတၼီႇဝရၼ လွင်ႈတၢင်းၶႂ်ႈဢိူမ်ႈၸၢမ်ႇ ၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင် ၸႂ်ဝူၼ်ႉဝႆႉ ၸႂ်ပေႃးၸႂ်တီႈၼႂ်းၼၼ်ႉ ႁၢင်ႈၽၢင်သဵင်ဢၢႆ ဢရသႃႇ တၢင်းတုမ်ႉတိူဝ်ႉၺႃးၸိူဝ်းၼႆႉ မၼ်းၼင်ႈၵၢၼ်တြႃးယူႇသေတႃႉၵေႃႈ ၸႂ်ၼႆႉဝူၼ်ႉၸွမ်းလူင်းၵႂႃႇတိၵ်းတိၵ်း။ ဢၼ်မႃးၵၼ်ႈၸႂ်ႁဝ်းဝႆႉ သမ်ႉပေႃးဢမ်ႇႁႂ်ႈၸႂ်ႁဝ်းၼိမ်ၼၼ်ႉ ဢၼ်ၼၼ်ႉ ႁဝ်းလူဝ်ႇႁူႉၸွမ်းမၼ်း။ မိူဝ်ႈယၢမ်းမီးၵႃႇမသၼ်ႇတပေႃႇ ၼႂ်းဢူၵ်းၼႂ်းၸႂ်ၼႆႉ ႁူႉဝႃႈမၼ်း ၵႃႇမသၼ်ႇတၼီႇဝရၼပေႃႇ။ မိူဝ်ႈယၢမ်းဢမ်ႇမီးၼႆၵေႃႈ ႁူႉၸွမ်းမၼ်း၊ မၼ်းႁဵတ်းၸိူင်ႉႁိုဝ်ပေႃႇမႃးၼႆၵေႃႈ လူဝ်ႇႁူႉၸွမ်းမၼ်း၊ ႁဵတ်းၸိူင်ႉႁိုဝ်သေလႄႈ မၢႆတွင်းသေလႄႈ သမ်ႉပေႃးႁၢႆၵႂႃႇ ယဵၼ်လူင်းၵႂႃႇၼႆၵေႃႈ လူဝ်ႇႁူႉၸွမ်းမၼ်း။ ၼႂ်းဝၼ်းၼႃႈ တေၸိူင်ႉႁိုဝ် သမ်ႉပေႃးႁႂ်ႈမၼ်းယဵၼ်လူင်းၵႂႃႇ ယႃႇပေမၼ်းပေႃႇၼၼ်ႉ ႁဝ်းလူဝ်ႇႁူႉၸၵ်းလွၵ်းလၢႆးမၼ်း။ ပေႃးၶိုၼ်းမႃးလၢတ်ႈၼႄ တီႈၼႂ်းထမ်ႇမႃႇၼုပတ်ႉသၼႃႇ မၼ်းမီးယူႇၼႂ်းၼၼ်ႉ မီးယူႇတွၼ်ႈ ပွတ်းၸၢင်ႇတြႃးၸဵတ်းပိူင်ၼႆႉ။ ၼႂ်းပွတ်းၸၢင်ႇတြႃးၸဵတ်းပိူင်ၼၼ်ႉ မီးသတိ မီးထမ်ႇမဝိၸယ မီးဝီႇရိယ မီးပီႇတိ ပတ်ႉသတိ သမႃႇထိ လႄႈ ဢုပဵၵ်ႉၶႃႇ မီးယူႇၸဵတ်းပိူင်။ ၼႂ်းၸဵတ်းပိူင်ၼၼ်ႉ မၼ်းမီးယူႇၶေႃႈၼိုင်ႈ ဢၼ်ဝႃႈပီႇတိၼၼ်ႉၼႃႇ။ ပီႇတိၼၼ်ႉ ပဵၼ်လွင်ႈဢၼ်ႁၢၼ်ႉၸႂ်ႁူမ်ၸူမ်းၸွမ်းမၼ်း ပိုမ်ႉၸႂ်။ ဢူဝ်း ၸူမ်းတႄႉၸူမ်းဝႃႈ ၸႂ်ဢၼ်ႁဝ်း သမ်ႉပေႃးႁၢၼ်ႉၸႂ်ႁူမ်ၸူမ်း သမ်ႉပေႃးၶူၼ်ၼိူဝ်ႉၶူၼ်တူဝ် သမ်ႉပေႃးၵီႈလူင်မႃး။ ပေႃးလႆႈႁဝ်းလႆႈငိၼ်းမႅၼ်ႈၺႃးတြႃး ဢၼ်မၼ်းလီဢၼ်မျၢတ်ႈပေႃးၼႆ ၵမ်းႁဝ်းၸႂ်ၸူမ်းမႃး ၸိူဝ်းၼၼ်ႉပဵၼ်ပီႇတိ။ ပေႃးမီးသတိတြႃးတူၺ်းၸွမ်းၼႆ ၵွပ်ႈမၼ်းဝႃႈ ပွတ်းၸၢင်ႇတြႃးၸဵတ်းပိူင်ၼၼ်ႉ ပွတ်းၸၢင်ႇတြႃးဢၼ်ဝႃႈၼၼ်ႉၼႃႇ ပဵၼ်ၶိူင်ႈဢၢင်ႇၵႃႇ တႃႇတေႁႂ်ႈပေႃးႁူႉ တြႃးသၸ်ႉၸႃႇသီႇပိူင် ႁူႉႁၼ်ထိုင်မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉၼႃႇ။ ဢၼ်ၼႆႉ မၼ်းမီးယူႇၸဵတ်းပိူင်။ ၼႂ်းၼၼ်ႉမီးသတိဝႃႈ ထမ်ႇမဝိၸယဝႃႈ မၼ်းၵေႃႈလၢတ်ႈၵႂႃႇၸဵတ်းၶေႃႈ။ ၼႂ်းၼၼ်ႉမီးယူႇၶေႃႈၼိုင်ႈဝႃႈ ပီႇတိ။ ပီႇတိ ဢၼ်ၼွင်ႉႁၢၼ်ႉၸႂ်ႁူမ်ၸူမ်းၸွမ်းဢႃႈ။ ၼႂ်းၸႂ်ႁဝ်း မၢင်ပွၵ်ႈၼႃႇ ဢူဝ်း ႁဝ်းၸူမ်းၸွမ်း ၶူၼ်ၼိူဝ်ႉၶူၼ်တူဝ် သမ်ႉပေႃးၵီႈလူင်ပႅတ်ႈၵႂႃႇ ၸိူဝ်းၼၼ်ႉ ပဵၼ်ပီႇတိ။ ႁဝ်းၵေႃႈၵႆႉလၢတ်ႈဝႃႈ ပီႇတိၼႆၵေႃႈ ႁဝ်းၵေႃႈႁူႉၵႂၢမ်းတႆး ႁဝ်းၸႂ်ႉတိုဝ်းၽႃႇသႃႇပႃႇလိ ႁဝ်းဢမ်ႇၸႂ်ႉတိုဝ်းလၢတ်ႈၵႂၢမ်းၼမ်။ မိူၼ်ၸိူင်ႉၼင်ႇ ပေႃးႁဝ်းထွမ်ႇငိၼ်းမႅၼ်ႈၺႃးတြႃးႁူဝ်လႂ် ဢၼ်ႁဝ်းၸိၵ်းၸႂ်ၼၼ်ႉ ႁဝ်းသမ်ႉပေႃးၸႂ်ၼႆႉ ၸူမ်းဝႃႈၸူမ်း ၸူမ်းတႄႉၸူမ်းဝႃႈ မိူဝ်ႈယၢမ်းႁဝ်းသမ်ႉလူဝ်ႇတူၺ်းၸွမ်းတီႈၸႂ်ႁဝ်းၼၼ်ႉၵေႃႈ ပေႃးႁဝ်းႁဵတ်းၵၢၼ်တြႃးဝိပသ်သၼႃႇၼႆႉ မိူဝ်ႈယၢမ်းၸႂ်ႁဝ်းၸူမ်းတႄႉၸူမ်းဝႃႈ တူၺ်းၸွမ်းတီႈၸႂ်ႁဝ်း ၵွပ်ႈပိူဝ်ႈၸႂ်ႁဝ်းၸူမ်းႁႅင်းၼႃႇၼႆႉ ႁဝ်းပဵၼ်ပီႇတိမႃးသေလႄႈ ၶူၼ်ၼိူဝ်ႉၶူၼ်တူဝ် သမ်ႉပေႃးၵီႈလူင်မႃးၼၼ်ႉ သမ်ႉပေႃးၸွတ်ႇပႅတ်ႈၵႂႃႇတင်းတူဝ် သမ်ႉပေႃးသၢၼ်ႇလူင်ၵႂႃႇ ၸိူဝ်းၼၼ်ႉ မၼ်းၽႄႇၵႂႃႇ။ ႁဝ်းလူဝ်ႇႁူႉဝႃႈ လွင်ႈႁၢၼ်ႉၸႂ်ႁူမ်ၸူမ်းၸွမ်း ႁဝ်းပဵၼ်ပီႇတိ ဢွၵ်ႇမႃးတီႈၼႂ်းဢူၵ်းၼႂ်းၸႂ်ႁဝ်း။ မိူဝ်ႈယၢမ်းပီႇတိၵိူတ်ႇၶိုၼ်ႈ တီႈၼႂ်းဢူၵ်းၼႂ်းၸႂ်ႁဝ်း လူဝ်ႇတူၺ်းၸွမ်း ႁဝ်းလူဝ်ႇႁူႉၸွမ်းမၼ်း။ ဢေႃႈ ယၢမ်းမိူဝ်ႈလဵဝ် ပီႇတိၵိူတ်ႇၶိုၼ်ႈၼႂ်းႁူဝ်ၸႂ်ၵဝ်ယူႇလူးၼႆၼႆႉ။ ဢူဝ်း ၼႂ်းၸႂ်သမ်ႉပေႃးၵတ်းယဵၼ် ၸႂ်ၵေႃႈၵတ်းယဵၼ် ပဵၼ်လူႉၵေႃႈႁၼ်ၸႅင်ႈလီ ၶူၼ်ၼိူဝ်ႉၶူၼ်တူဝ်မၼ်းသၼ်ႇယွပ်ႈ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  ၼၼ်ႉၵႂႃႇၸိူဝ်းၼၼ်ႉ ၶူၼ်ၼိူဝ်ႉၶူၼ်တူဝ်မၼ်းၵီႈလူင်းၵႂႃႇ။ ပေႃးပဵၼ်တၢင်းပွတ်းဢွၵ်ႇၶူင်းၶဝ် ၶဝ်သမ်ႉဝႃႈ ၶူၼ်ၼၢဝ်တႅၵ်ႇဝႃႈ။ တၢင်းတႃႈၶီႈလဵၵ်းၵဵင်းတုင်ၸိူဝ်းၼႆႉ ပေႃးပီႇတိ ၶဝ်ဝႃႈ ၶူၼ်ၼၢဝ်မၼ်းတႅၵ်ႇမႃး ယုပ်ႉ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  ၶဝ်ဝႃႈၸိူင်ႉၼၼ်။ ၵႂႃႇၼိုင်ႈတီႈၼိုင်ႈတၢင်း ဝေႃးႁႃႇရၸဝ်ႈၵေႃႈလႆႈ ဝေႃးႁႃႇရ ၼိုင်ႈၶေႃႈသွင်ၶေႃႈ ၼိုင်ႈၶေႃႈသွင်ၶေႃႈ ၼႄတြႃးလၢႆတီႈၵေႃႈလႆႈ မီးလွင်ႈတၢင်းႁူႉလၢႆမဵဝ်း။ လွင်ႈတၢင်းႁူႉတၢင်းႁၼ်ၸိူဝ်းၼႆႉ မၼ်းဢမ်ႇမီးယူႇတီႈၼႂ်းမႁႃႇဝိတ်ႉထယႃးလႄႈ ၼႂ်းၸၼ်ႉၸွမ် ယူႇၼီႇဝႃႇသီႇတီႇၼႆႉ မၼ်းဢမ်ႇမီး။ တၢင်းႁူႉတၢင်းႁၼ်ၸိူဝ်း မၼ်းဢဝ်တွၼ်ႈတူဝ်ထူပ်းသေလႄႈ ႁူႉမႃးဢဝ် ၶေႃႈၵႂၢမ်းလၢတ်ႈလႄႈသင်လႄႈၸိူဝ်းၼႆႉ။ ၸင်ႇဝႃႈ မိူဝ်ႈႁဝ်းထွမ်ႇတြႃးဢၼ်လႂ်သေမႃး ၸဝ်ႈၸင်ႇပေႃးၵႆႉၵႆႉပၼ်သတိဝႃႈ ယေႃးၵီႇႁဝ်းၶဝ် ဢၼ်ႁဝ်းႁႃတြႃးဢၼ်ဝႃႈၼႆႉ မီးၸဝ်ႈတူဝ်ၼႂ်ပႃးလႂ် ဢၼ်ႁဝ်းထွမ်ႇသေလႄႈ ႁဵတ်းႁႂ်ႈၺၢၼ်ႇပၺ်ႇၺႃႇႁဝ်းၵီႈမႃးသေ ပီႇတိၵိူတ်ႇၶိုၼ်ႈမႃး ၶူၼ်ၼိူဝ်ႉၶူၼ်တူဝ်သမ်ႉပေႃးၵီႈမႃး ႁၢၼ်ႉၸႂ်ႁူမ်ၸူမ်းၸွမ်းသေလႄႈ ပဵၼ်ပီႇတိသမ်ႉပေႃးတဵမ်တူဝ်ယူႇၼႃႇ ၶူၼ်ၼိူဝ်ႉၶူၼ်တူဝ်သမ်ႉပေႃးၵီႈမႃး မၢင်ပွၵ်ႈမၢင်ပွၵ်ႈ ပဵၼ်ပီႇတိ သမ်ႉပေႃးၸိုမ်းၶဝ်ႈတီႈၼႂ်းဢူၵ်းၼႂ်းၸႂ် ၼမ်ႉတႃလႆဢွၵ်ႇမႃး။ ၼမ်ႉတႃလႆဢၼ်ၼၼ်ႉ ဢမ်ႇၸႂ်ႈၼမ်ႉတႃႁွၼ်ႉၵူၺ်း၊ ၼမ်ႉတႃၼၼ်ႉ ယဵၼ်တႄႉယဵၼ်ဝႃႈၵမ်းလဵဝ်။ ၵွပ်ႈပိူဝ်ႈႁဝ်းလႆႈသူတ်းၵိၼ် ၼမ်ႉၸဵမ်းဝၢၼ် တြႃးၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉသေလႄႈ မၼ်းၸိုမ်းၶဝ်ႈတီႈၼႂ်းဢူၵ်းၼႂ်းၸႂ်ႁဝ်းသေလႄႈ ပဵၼ်ပီႇတိၵိူတ်ႇၶိုၼ်ႈမႃးသေ ၶူၼ်ၼိူဝ်ႉၶူၼ်တူဝ်ၵေႃႈၵီႈမႃး။ မၢင်ပွၵ်ႈ ၼမ်ႉတႃၼႆႉလႆဢွၵ်ႇမႃး၊ ၼမ်ႉတႃလႆဢွၵ်ႇမႃး ဢၼ်ၼၼ်ႉမၼ်းပဵၼ်ပီႇတိ။ ၼမ်ႉတႃလႆဢၼ်ၼၼ်ႉ ဢမ်ႇၸႂ်ႈလႄႈ ပဵၼ်ၼမ်ႉတႃႁွၼ်ႉ၊ ၼမ်ႉတႃၼၼ်ႉမၼ်းယဵၼ် ၼမ်ႉတႃၼၼ်ႉ။ ၸဝ်ႈၸင်ႇပေႃးဝႃႈ ၵႆႉၵႆႉပၼ်သတိယူႇဝႃႈ ႁဝ်းတူၺ်းတြႃး ႁဵတ်းၵၢၼ်တြႃး ႁႂ်ႈမၼ်းထိုင်ဢူၵ်းထိုင်ၸႂ်ၼႃႇ၊ ႁႂ်ႈထိုင်ဢူၵ်းထိုင်ၸႂ်ၼႃႇ။ ၵွပ်ႈဢၼ်ၼႆႉ ႁဝ်းထွမ်ႇတြႃးၽႂ်သေဢမ်ႇဝႃႈ၊ ထွမ်ႇတြႃးၸဝ်ႈရႁၢၼ်းလႄႈသေဢမ်ႇဝႃႈ၊ ထွမ်ႇတြႃးတီႈၼၢႆးၶၢဝ်လႄႈသေဢမ်ႇဝႃႈ၊ ထွမ်ႇတြႃးတီႈၵူၼ်းႁိူၼ်းလၢတ်ႈသေဢမ်ႇဝႃႈ၊ တၵႃႇၵူၼ်းၸၢႆးလႄႈသင် တၵႃႇၼၢင်းယိင်းလႄႈသင် ပဵၼ်ၽႂ်လၢတ်ႈမႃးသေဢမ်ႇဝႃႈ၊ လုၵ်ႈဢွၼ်ႇလႄႈသင် ပေႃးလႆႈငိၼ်းထွမ်ႇသဵင်ၶဝ် သဵင်တြႃးၶဝ်ၸိူဝ်းၼၼ်ႉ ပေႃးပဵၼ်ပီႇတိ လုၵ်ႈဢွၼ်ႇယႃႇထိုဝ်ဝႃႈ ၶဝ်လၢတ်ႈလႆႈ ၵၢပ်ႈယၢမ်းမိူဝ်ႈလဵဝ်ၼႆႉ မၼ်းပေႃႇမႃး။ မိူၼ်ၸိူင်ႉၼင်ႇ ပဵၼ်တီႈမိူင်းသီႇႁူဝ်ႇၼၼ်ႉ မီးဢႃႇယု 6 ပီၵူၺ်းၼႃႇ၊ ၶဝ်လွတ်ႈႁေႃးပဵၼ်ထမ်ႇမၸၵ်ႉ ထမ်ႇမသၸ်ႉၸႃႇၼၼ်ႉ လႆႈတင်းပုၵ်ႉၼႃႇ၊ ဢႃႇယုဢသၢၵ်ႈ 6 ပီၵူၺ်း ၶဝ်ဢူမ်လႆႈမူတ်းၼႃႇ။ ပေႃးထွမ်ႇၼႆၵေႃႈ ႁွင်ႉပဵၼ်သဵင်လုၵ်ႈဢွၼ်ႇၵူၺ်းသေ တႃႇမႃးပွၵ်ႈ ယင်းပဵၼ်ပီႇတိၸွမ်းမၼ်းၼႃႇ။ ဢေႃႈ လုၵ်ႈဢွၼ်ႇၵေႃႈ မီးပုၼ်ႈၵၢမ်ႇပႃႇရမီႇမႃးၵိူတ်ႇၸိူဝ်းၼႆႉၼႆႉ ႁဝ်းပဵၼ်ပီႇတိၸွမ်းဢၼ်ၼၼ်ႉ။ ၶိုၼ်းယွၼ်ႉၶဝ်ႈမႃးတီႈၼၼ်ႈ ၶေႃႈၵႂၢမ်း မိူၼ်ၸိူင်ႉၼင်ႇ ၵၢင်ၼႂ်ၸဝ်ႉၼႆႉ ဢၼ်ၸဝ်ႈပိုတ်ႇႁႂ်ႈၼၼ်ႉ သဵင်ဢၼ် The Benefit of Meditation ၼၼ်ႉ ၵဵဝ်ႇၵပ်းလွင်ႈၵၢၼ်ပတိပတ်ႉတြႃး ဝိပတ်ႉသၼႃႇၵမ်ႇမထၢၼ်း ဢၼ်ပဵၼ်ၽွၼ်းလီ ဢၼ်ႁဝ်းႁဵတ်းၵၢၼ်တြႃးဝိပတ်ႉသၼႃႇ မၼ်းမီးဢီႈသင်ၼႆ လုၵ်ႈဢွၼ်ႇၼၼ်ႉ ဢႃႇယု 11 ပီၵူၺ်းၼၼ်ႉ သဵင်ၼၼ်ႉ ယင်းမိူၼ်ၸိူင်ႉၼင်ႇ မီးဢၢႆၼမ်ႉၼူမ်းဝႆႉယူႇ သဵင်မၼ်းၵေႃႈ မၼ်းလၢတ်ႈၼၼ်ႉ။ ၵေႃႈၼႃႇ ၶဝ်မႃးပတိပတ်ႉတီႈၵျွင်း မိူဝ်ႈၸဝ်ႈယူႇတီႈၼႂ်းဢမေႇရိၵႃႇၼၼ်ႉ ၶဝ်မႃးပတိပတ်ႉသေလႄႈ ၸဝ်ႈဝႃႈ သဵင်ဢၼ်ၼႆႉၵေႃႈ ပေႃးတေၸွႆႈၽႄႈတိူၼ်းလႆႈၼႆ ၸင်ႇႁႂ်ႈၶဝ်ၸွႆႈတီႉဢဝ်သဵင်ၶဝ်သေလႄႈ ၸင်ႇမႃးသႂ်ႇႁႂ်ႈၼႆၼႆႉ။ ၵႂႃႇတီႈလႂ်သေမႃး ၽႂ်ၵေႃႈဝႃႈ ဢူဝ်း သဵင်ၼႆႉၸိုၼ်ႈလီ လၢႆးဢၢၼ်ႇမၼ်း လိၵ်ႈၶွင်ၶဝ်ၼၼ်ႉ မၼ်းပဵၼ်သဵင်လုၵ်ႈဢွၼ်ႇ ၵိူတ်ႇဢၼ်ၼၼ်ႉ လုၵ်ႈလၢဝ်းလၢၼ်လၢဝ်း ၵိူတ်ႇၼႂ်းဢမေႇရိၵႃႇ ၵေႃႈသဵင်ၶဝ်ပဵၼ်သဵင်ဢမေႇရိၵႃႇ။ ပေႃးဢဝ်ထွမ်ႇၵႂႃႇၵူႈၼႂ်ၵူႈၼႂ်ၼႆႉ ၼိုင်ႈဝၼ်းၼိုင်ႈၶေႃႈသွင်ၶေႃႈၼႃႇ ႁဵတ်းႁႂ်ႈၶဝ်ႈၸႂ်မႃးသေ ႁဝ်းၵေႃႈပွင်ႇၸႂ် ပွင်ႇၸႂ်ၵႂႃႇ။ တီႈၼႂ်းသတိပထႃႇၼသုတ်ႈဢႃႉ မိူၼ်ၸိူင်ႉၼင်ႇ မိူဝ်ႈဝႃးၸဝ်ႈသမ်ႉပိုတ်ႇႁႂ်ႈဢၼ်ၼၼ်ႉ ဢၼ်ၼၼ်ႉပဵၼ်ၶူးသွၼ်လူင်ဝိပတ်ႉသၼႃႇ ယူႇတီႈၼႂ်း Insight Meditation Society ၵေႃႉၼိုင်ႈ ဢၼ်ၼၼ်ႉပဵၼ်တၢင်းၽူႈယိင်းၼႆႉ ပဵၼ်ၶူးသွၼ်ယႂ်ႇၽူႈၼိုင်ႈ။ ပေႃးထွမ်ႇၵႂႃႇၼႆၵေႃႈ ပဵၼ်ပီႇတိၸူမ်းၸွမ်းၼႂ်းမၼ်းၼႃႇ။ ၼိုင်ႈဝၼ်းၼိုင်ႈၶေႃႈသွင်ၶေႃႈ ႁဝ်းၵေႃႈပွင်ႇၸႂ် ပွင်ႇၸႂ် ပွင်ႇၸႂ်မႃး။ မၼ်းဢမ်ႇၸႂ်ႈတီႈမိူင်းႁဝ်းၼႆႉၵူၺ်း ၸဝ်ႈပိုတ်ႇ၊ တီႈဢမေႇရိၵႃး ၸဝ်ႈပိုတ်ႇ၊ တီႈဢၼေႇတြႃးၼႂ်းမိူင်းထႆး ပေႃးဝၢႆးသေဢွၵ်ႇဝႃႇယဝ်ႉသေလႄႈ တီႈယၢင်ႈၵဝ်ႉသုၼ်ႇၼႂ်းမိူင်းထႆးၼႆႉၵေႃႈ လူဝ်ႇၵၼ်ၼႄ လူဝ်ႇပိုတ်ႇႁႂ်ႈၶဝ်ထွမ်ႇမိူၼ်ၵၼ်ၼင်ႇၵဝ်ႇ။ ဢိၵ်ႇလွင်ႈၼိုင်ႈ ပေႃးထွမ်ႇၵႂႃႇသေလႄႈ လွင်ႈသဵင်ဢွၵ်ႇၶွင်ၶဝ် လွင်ႈဝႆႉဝၢင်းၶွင်ၶဝ် လၢႆးဢၢၼ်ႇၶွင်ၶဝ် လၢႆးၶဝ်လၢတ်ႈၸိူင်ႉႁိုဝ်ၼႆႉ ႁဝ်းလႆႈပိင်ႇၺႃႇၸွမ်းလၢႆမဵဝ်း။ ၵွပ်ႈၼႆ မိူဝ်ႈၽွင်းႁဝ်းထွမ်ႇတြႃးဢၼ်လႂ်သေ ဢမ်ႇဝႃႈပဵၼ်ၽူႈလႂ်လၢတ်ႈမႃးၵေႃႈယဝ်ႉ ပေႃးထွမ်ႇသေလႄႈ ႁဵတ်းႁႂ်ႈၸႂ်ပီႇတိႁဝ်းပေႃႇၶိုၼ်ႈမႃး ၶူၼ်ၼိူဝ်ႉၶူၼ်တူဝ်မၼ်းၵီႈလူင်းၶိုၼ်ႈမႃးၸိူဝ်းၼၼ်ႉ ၶူၼ်ၼိူဝ်ႉၶူၼ်တူဝ်ၵီႈမႃး သမ်ႉပေႃးၽႄႇၵႂႃႇတီႈၼႂ်းတူဝ်ၼႂ်းၸႂ်ႁဝ်းၸိူဝ်းၼၼ်ႉ သမ်ႉပေႃးဢိူပ်ႇဢိမ်ႇလူင်းၵႂႃႇ ၶဝ်ႈထိုင်ဢူၵ်းထိုင်ၸႂ် ပေႃးၼႆၵေႃႈၼႆ ၼမ်ႉတႃၵေႃႈလႆဢွၵ်ႇမႃးမၢင်ပွၵ်ႈ။ ဢၼ်မၼ်းၼမ်ႉတႃလႆဢွၵ်ႇမႃး ဢၼ်ၼႆႉဢမ်ႇၸႂ်ႈလႄႈၼမ်ႉတႃႁွၼ်ႉ၊ မၼ်းပဵၼ်ၼမ်ႉတႃယဵၼ်ယဵၼ်။ ပီႇတိမၼ်းမီးသီႇႁႃႈမဵဝ်း ၼႂ်းဝၼ်းၼႃႈ ဝၼ်းသၢင်ႇ တေႃႇၸင်ႇၵၼ်သပ်းလႅင်းလႄႈ ပဵၼ်ပီႇတိသီႇႁႃႈမဵဝ်းၼၼ်ႉ။ မိူဝ်ႈယၢမ်းပီႇတိၵိူတ်ႇၶိုၼ်ႈမႃးၼႂ်းႁူဝ်ၸႂ်ယဝ်ႉၼႆၵေႃႈ ႁူႉဝႃႈ ဢေႃႈ ယၢမ်းလဵဝ် ပီႇတိၵိူတ်ႇၶိုၼ်ႈၼႂ်းႁူဝ်ၸႂ်ၵဝ်လူင်ၼႆ။ မိူဝ်ႈယၢမ်းပီႇတိၵိူတ်ႇၶိုၼ်ႈမႃး ၶူၼ်ၼိူဝ်ႉၶူၼ်တူဝ်မၼ်းၵီႈၶိုၼ်ႈမႃး ပဵၼ်သေလူႉသေ ပဵၼ်သေလူႉသေ ပေႃးတူၺ်းပီႇတိ ပီႇတိၼၼ်ႉ ပဵၼ်ၼိုင်ႈ ပဵၼ်လူႉ ပဵၼ်လူႉၵႂႃႇၼႆႉ ဢမ်ႇၶၢတ်ႇသၢႆမၼ်းၼႆႉ ယင်းၸၢင်ႈႁူပ်ႉထူပ်းမၵ်ႉၽူဝ်ႇလႆႈဢႃႈ။ ၵွပ်ႈသင် မိူဝ်ႈယၢမ်းမၼ်းၸႂ်ၼႆႉ ၵတ်းယဵၼ်ၼႃႇ၊ ပေႃးယၢမ်းတုၵ်ႉၶယူႇၼၼ်ႉၼႃႇ ပီႇတိမၼ်းဢမ်ႇၵိူတ်ႇၶိုၼ်ႈလႆႈၵူၺ်း။ ၵွပ်ႈပိူဝ်ႈၸႂ်ၵတ်းယဵၼ်ၼႃႇ ပီႇတိၼၼ်ႉ ၸင်ႇတေၵိူတ်ႇၶိုၼ်ႈမႃးလႆႈ။ မၼ်းၵွပ်ႈပိူဝ်ႈၸႂ်ပဵၼ်ၵုသူဝ်ႇၼႃႇ။ ၵွပ်ႈၼႆ မိူဝ်ႈၽွင်းပီႇတိၵိူတ်ႇၶိုၼ်ႈမႃးၼႆႉၵေႃႈ ႁူႉၸွမ်းမၼ်း။ မၢင်ပွၵ်ႈမၢင်ၵမ်းၼႆႉ မၼ်းဢမ်ႇမီးပီႇတိၼႆႉ ဢေႃႈ ဝၼ်းၼႆႉဢမ်ႇမီးပီႇတိလူင်ၼႆ၊ ၶၢဝ်းယၢမ်းၼႆႉဢမ်ႇမီးပီႇတိလူင်ၼႆ ၼႆၵေႃႈ ႁူႉၸွမ်းမၼ်း။ မိူဝ်ႈယၢမ်းမီးပီႇတိၼႆၵေႃႈ ႁႂ်ႈႁူႉၸွမ်း၊ မိူဝ်ႈယၢမ်းဢမ်ႇမီးပီႇတိၼႆၵေႃႈ ႁူႉၸွမ်းမၼ်း။ ပီႇတိၼၼ်ႉၼႃႇ မၼ်းၵိူတ်ႇၶိုၼ်ႈမႃးလႆႈၸိူင်ႉႁိုဝ်ၼႆ ႁႂ်ႈႁူႉၸွမ်း ၶေႃႈၵႂၢမ်းဢၼ်ၼႆႉၼႆႉ။ ဢွၼ်တၢင်းၼၼ်ႉ ႁဝ်းပႆႇပႃးပီႇတိ ဢမ်ႇယၢမ်ႈတွၼ်ႈၵိူတ်ႇသေပွၵ်ႈ။ ပေႃးမႃးထွမ်ႇတြႃးၼႆႉ မိူၼ်ၸိူင်ႉၼင်ႇပဵၼ် သတိပထၢၼသုတ်ႇ ဢၼ်ပဵၼ်ၽႃႇသႃႇဢင်းၵိတ်ႉၼၼ်ႉၼႃႇ ထွမ်ႇၵႂႃႇၼႆႉ ဢွၼ်တၢင်းပီႇတိႁဝ်းပႆႇယၢမ်ႈတွၼ်ႈၵိူတ်ႇ။ ပေႃးထွမ်ႇဢၼ်ၼၼ်ႉၼႆႉ ပီႇတိၵိူတ်ႇၶိုၼ်ႈမႃး ၵိူတ်ႇၶိုၼ်ႈမႃး ဢေႃႈ ႁဝ်းလူဝ်ႇႁူႉဝႃႈ ၵွပ်ႈပိူဝ်ႈၵဝ်ဢဝ်ၽႅၼ်ႇသီႇတီႇၼၼ်ႉသေ မႃးပိုတ်ႇမႃးထွမ်ႇတြႃး ဢၼ်ပဵၼ်သတိပထၢၼ်ၼၼ်ႉသေလႄႈ ႁဵတ်းႁႂ်ႈပီႇတိၵဝ်ၵိူတ်ႇၶိုၼ်ႈမႃး ၵိူတ်ႇၶိုၼ်ႈမႃး ၵိူတ်ႇၶိုၼ်ႈမႃး။ ၵဝ်ပိုတ်ႇဢၼ်ၼႆႉသေလႄႈ ပီႇတိၸင်ႇၵိူတ်ႇၶိုၼ်ႈ။ ႁဝ်းလူဝ်ႇႁူႉ ႁဝ်းလူဝ်ႇႁူႉ။ ၵွပ်ႈၼႆ ၸဝ်ႈၸင်ႇပေႃးၶတ်းၸႂ်ထွမ်ႇဢၼ်ၼၼ်ႉ။ ဢမ်ႇၸႂ်ႈသတိပထၢၼသုတ်ႇဢၼ်ၼႆႉၵူၺ်း၊ တြႃးဢၼ်လႂ်လႄႈသေဢမ်ႇဝႃႈ၊ တြႃးႁူဝ်လႂ်သေဢမ်ႇဝႃႈ၊ ႁဝ်းလူဝ်ႇႁူႉၸွမ်းမၼ်း။ မိူဝ်ႈယၢမ်းပီႇတိႁဝ်းၵိူတ်ႇၶိုၼ်ႈမႃးသေလႄႈ တေႁဵတ်းႁိုဝ် ႁႂ်ႈမၼ်းပေႃးၵီႈပူင်းမႃး သမ်ႉပေႃးတဵမ်ထူၼ်ႈၼႂ်းပီႇတိၼၼ်ႉ တေႁဵတ်းၸိူင်ႉႁိုဝ် ဢၼ်ၼႆႉၵေႃႈ လူဝ်ႇႁူႉၸၵ်းမၼ်းၼႃႇ လွၵ်းလၢႆးမၼ်းၼႃႇ။ ၵူၼ်းၵေႃႉပတိပတ်ႉတြႃးဝိပတ်ႉသၼႃႇၼႆႉ ပေႃးပီႇတိၵိူတ်ႇၶိုၼ်ႈ တီႈၼႂ်းဢူၵ်းၼႂ်းၸႂ်မၼ်းယူႇတႃႇသေႇၼၼ်ႉ ၶတ်းၸႂ် ၶတ်းၸႂ်ၼၼ်ႉ လွင်ႈယေႃးၵႃႇတၢင်းပဵၼ်မၼ်းၼႆႉၵေႃႈ ဢၼ်မၼ်းပဵၼ်ၸဵပ်းယႂ်ႇၶႆႈလူင်ၸိူဝ်းၼၼ်ႉၼႃႇ မၼ်းၵေႃႈတေႁၢႆၵႂႃႇ မၢင်ၵႂႃႇ မၢင်ၵႂႃႇ မၢင်ၵႂႃႇ။ ပီႇတိၼႆႉ မၼ်းလေႃႇလဵင်ႉတီႈၼႂ်းႁူဝ်ၸႂ်သေလႄႈ ယေႃးၵႃႇတၢင်းပဵၼ်မၼ်းၵေႃႈ တေမဝ်ၵႂႃႇ မဝ်ၵႂႃႇ မဝ်ၵႂႃႇ။ ၵွပ်ႈၼႆ ၸိူဝ်းၶဝ်ၵေႃႈ ပတိပတ်ႉတြႃးၼၼ်ႉ မၢင်တီႈမၢင်တီႈၶဝ် ပဵၼ်ၸဵပ်းႁူဝ်ဝႃႈ ပဵၼ်ယေႃးၵႃႇႁူဝ်ၸႂ်ဝႃႈ ပဵၼ်ဢမႃႇၽၢတ်ႈဝႃႈ ၸိူဝ်းၼၼ်ႉ ပေႃးၶဝ်ပတိပတ်ႉ ပေႃးဝႃႈ ၸႂ်ၶဝ်ၼိမ်မႃးသေလႄႈ ၶဝ်ႁၼ်ပဵၼ်လူႉၼႂ်းတူဝ်ၼႂ်းၸႂ်ၼႆႉၵေႃႈ ပေႃးပီႇတိၵိူတ်ႇၶိုၼ်ႈမႃးလႆႈၼႆႉ ပေႃးပီႇတိၵိူတ်ႇၶိုၼ်ႈမႃးၼႆႉ မၼ်းယၢင်ႈၵဝ်ႈသူႇတီႈၼႂ်းပွတ်းၸၢင်ႇတြႃးၸဵတ်းပိူင်ၼၼ်ႉၼႃႇ။ ပေႃးထိုင်တီႈၼႂ်းပွတ်းၸၢင်ႇၼႆၵေႃႈ မၼ်းပေႃးပီႇတိၵိူတ်ႇၶိုၼ်ႈမႃးၼႂ်းဢူၵ်းၼႂ်းၸႂ်။ မိူဝ်ႈယၢမ်းပီႇတိၵိူတ်ႇၶိုၼ်ႈ ၵွပ်ႈပိူဝ်ႈၼႂ်းၸႂ်မၼ်းၵတ်းၵတ်းယဵၼ်ယဵၼ်ၵွၼ်ႇ၊ ၸႂ်မၼ်းၵတ်းယဵၼ်သေလႄႈ ပီႇတိၸင်ႇတေၵိူတ်ႇၶိုၼ်ႈမႃးလႆႈ။ မိူဝ်ႈယၢမ်းပီႇတိၵိူတ်ႇၶိုၼ်ႈမႃး မၼ်းၶူၼ်ၼိူဝ်ႉၶူၼ်တူဝ်မၼ်းၵီႈမႃး ၵီႈမႃးၼႆၵေႃႈ ဢၼ်ၼၼ်ႉၼႃႇ ပီႇတိၼႃႇ မၼ်းလေႃႇလဵင်ႉတီႈၼႂ်းႁူဝ်ၸႂ်ၼၼ်ႉသေလႄႈၵေႃႈ မၼ်းႁဵတ်းႁႂ်ႈလွင်ႈပၢႆးယူႇလီၵေႃႈ မၼ်းလီၶိုၼ်ႈမႃး လီၶိုၼ်ႈမႃး။ မၢင်မဵဝ်း မၢင်မဵဝ်း ဢဝ်ယႃႈယႃတၢင်းလေႃးၵၼႆႉ ၶဝ်ယုတ်းယႃတမ်းႁၢႆဢႃႈ။ ဢဝ်တြႃးၵႂၢမ်းသွၼ်ၽြႃးပဵၼ်ၸဝ်ႈ မႃးယုတ်ႈယႃႈ ၸင်ႇတေႁၢႆလႆႈ။ မိူၼ်ၸိူင်ႉၼင်ႇပဵၼ်ၵူဝ်ႇဢိင်ႇၵႃႇၼၼ်ႉ ၵူဝ်ႇဢိင်ႇၵႃႇပဵၼ်လုၵ်ႈၸၢႆးၵူၼ်းႁိၼ်ႇတူႇၼႃႇ ဢမ်ႇၸႂ်ႈပုတ်ႉထၽႃႇသႃႇ သမ်ႉပဵၼ်လုၵ်ႈၸၢႆးသထေးသေ မၼ်းယဝ်ႉလိၵ်ႈၼၼ်ႉ ၸဵမ်ဢႃႇယုယင်းဢွၼ်ႇဢွၼ်ႇ 21 ၼိုင်ႈၵူၺ်း မၼ်းယဝ်ႉၸၼ်ႉလိၵ်ႈ ၵူၼ်းၵတ်ႉၶႅၼ်ႇၵေႃႉၼိုင်ႈ ပဵၼ်လုၵ်ႈၸၢႆးသထေး ဝၼ်းဝၼ်းၶိုၼ်းၶိုၼ်း ဝၼ်းဝၼ်းၶိုၼ်းၶိုၼ်း ဝူၼ်ႉလွင်ႈငိုၼ်း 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 ၵွပ်ႈပိူဝ်ႈတႃၼွၼ်းမၼ်း ဢေႇလႄႈ တႃၼွၼ်းဢမ်ႇပဵင်းပေႃးလႄႈ တီႈတူဝ်ၼႆႉၵေႃႈ ယဵၼ်းပဵၼ်ယေႃးၵႃႇတၢင်းပဵၼ်မႃး ၸဵပ်းႁူဝ်မႃး။ မိူဝ်ႈယၢမ်းမၼ်းၸဵပ်းႁူဝ်ၼၼ်ႉၵေႃႈ ယႃႉယႃမႃး သၵ်းသေ ပွင်ၵၼ်ဝႆႉ ပွင်ၵၼ်ဝႆႉ ၸိူင်ႉၼၼ်ၵေႃႈ မၼ်းဢမ်ႇၶၢတ်ႇ။ မေႃယႃၼႂ်းၵမ်ႇၽႃႇၼႆႉၵေႃႈ ႁႃၵူႈတီႈၵူႈတၢင်း ႁႃၵူႈတီႈၵူႈတၢင်းသေတႃႉၵေႃႈယႃႇ ဢမ်ႇမီးၽႂ်တႃႇတေမႃးယုတ်းယႃလႆႈ။ မိူဝ်ႈထိုင်သုတ်းထၢႆႉမႃး ဢၼ်ပဵၼ်ဢူၺ်းၵေႃႉ ၸင်ႇတိုၵ်းသူၼ်းမၼ်းသေလႄႈ မၼ်းၸင်ႇမႃးပတိပတ်ႉတီႈဢုပၶိမ်ႇသေ မၼ်းၸင်ႇပွင်ႇၸႂ်တြႃး။ ပေႃးပွင်ႇၸႂ်တြႃးၼႆၵေႃႈ မၼ်းၵေႃႈလႆႈႁူႉၸၵ်းဢရသႃႇ လွင်ႈပီတိလႄႈသင်ၼႆ ၸိူဝ်းၼႆႉ ယေႃးၵႃႇတၢင်းပဵၼ် ၸင်ႇမဝ်ၵႂႃႇ မဝ်ၵႂႃႇ။ ပေႃးၸႂ်ၸိုၼ်ႈၸၢင်ႇမူတ်းသႂ် ၶၢဝ်သႂ်မႃးၼႆၵေႃႈ မၼ်းယေႃးၵႃႇတၢင်းပဵၼ် တီႈတူဝ်မၼ်းၼႆၵေႃႈ ၸင်ႇမၢင်ၵႂႃႇ မၢင်ၵႂႃႇ မၢင်ၵႂႃႇ ဢၼ်ႁူဝ်ၸဵပ်းမၼ်းၵေႃႈ ၸင်ႇတေႁၢႆၵႂႃႇ။ ၵွပ်ႈၼၼ်ၼႆ ၵမ်းၼၼ်ႉၼင်ႇမႃးၼႆ ဢၼ်ပဵၼ်ၵူဝ်ႇဢိင်ႇၵႃႇ သမ်ႉပေႃးပဵၼ် ၶူးသွၼ်လူင်ဝိပသ်သၼႃႇ ၸိုဝ်ႈသဵင်ယႂ်ႇ ၸိုဝ်ႈသဵင်လူင်ၵေႃႉယူႇၼႂ်းလူၵ်ႈၼႆႉ ၼႂ်းၵမ်ႇၽႃႇၼႆႉ။ ၼွၵ်ႈမိူင်းၸိူဝ်းၼႆႉ ပိူၼ်ႈယွမ်းႁပ်ႉတႄႉတႄႉ ၼွၵ်ႈမိူင်းၸိူဝ်းၼႆႉ ၵႂႃႇလႆႈၵႂၢင်ႈတႄႉတႄႉ ၵမ်းလဵဝ် ဢၼ်ၶဝ်လွၵ်းလၢႆးသွၼ်ၶွင်ၶဝ်ၼၼ်ႉ မႃးတီႈလႂ် ပေႃးယၢင်ႈၵၢဝ်ႈသူႇတီႈၼႂ်းပီတိမႃးၼႆႉ ၼႂ်းပွတ်းၸၢင်ႇတြႃးၸဵတ်းပိူင်ၼႆႉၼႃႇ ပေႃးႁဵတ်းၵၢၼ်တြႃးၸဝ်ႈ ၸင်ႇပေႃးဝႃႈ ၶတ်းၸႂ်တူၺ်းၼႃႇ တူၺ်းလီလီ ပဵၼ်လူးၼၼ်ႉ တူၺ်းတီႈလူမ်းၶဝ်ႈလူမ်းဢွၵ်ႇႁဝ်းသေလႄႈ ပေႃးၸႂ်ၼိမ်မႃးၵေႃႈ ၵႂႃႇတူၺ်းတီႈပဵၼ်လူး တီႈၵဝ်ႉတြႃး။ မၢင်ၸိူဝ်း လူမ်းၶဝ်ႈလူမ်းဢွၵ်ႇ သွင်သၢမ်ၵမ်း တီႈၵဝ်ႉတြႃးပေႃႇမႃးၵေႃႈ တူၺ်းၸၢမ်းတီႈၼၼ်ႈသေလႄႈ ၵမ်းလုၵ်ႉတီႈၼၼ်ႈ ၽႄၵႂႃႇ ၽႄၵႂႃႇ ၺၢၼ်ႇမၼ်းတေၵီႈပူင်း ၵီႈပူင်း ၵီႈပူင်း ၵီႈပူင်းမႃးတိၵ်းတိၵ်း။ ပေႃးမိူၼ်ၸိူင်ႉၼင်ႇ ၵၢင်ၼႂ်ၸဝ်ႉၼၼ်ႉ ပဵၼ်ၶၢဝ်းယၢမ်းလီတႄႉတႄႉၼႃႇ ၶၢဝ်းယၢမ်းၵၢင်ၼႂ်ၸဝ်ႉၼၼ်ႉ 4 မူင်းၶိုင်ႈ 4 မူင်းၵႂႃႇၵႂႃႇ ဝႃႈမိူဝ်ႈႁဝ်းဝႆႈၽြႃးၼၼ်ႉၼႃႇ ၵေႃႈပီတိမၼ်းၵေႃႈၵိူတ်ႇၶိုၼ်ႈလႆႈ။ မိူဝ်ႈယၢမ်းႁဝ်းသူတ်ႇလွတ်ႈႁေႃးၵုင်ႇၽြႃးပဵၼ်ၸဝ်ႈ ဢိတိပိသေႃးယူႇၼၼ်ႉ 54 ႁွပ်ႈၼၼ်ႉ ၸဝ်ႈၵေႃႈပဵၼ်ပီတိၵူႈၼႂ် ပေႃးသူတ်ႇႁေႃး မိူဝ်ႈလႂ် ပေႃးသူတ်ႇလွတ်ႈႁေႃး လွတ်ႈႁေႃးမႃးၼၼ်ႉ သူတ်ႇလွတ်ႈႁေႃးၵႂႃႇၼႃႇ ပီတိၵေႃႈၵိူတ်ႇၶိုၼ်ႈမႃး ၼႂ်းတူဝ် ၼႂ်းတူဝ် ၼႂ်းၸႂ် ၵတ်းယဵၼ်။ ဢၼ်ၼၼ်ႉၵေႃႈပဵၼ်ၵမ်းၼိုင်ႈ။ မိူဝ်ႈမႃးၼင်ႈၽႃႇဝၼႃႇၼႆႉ ၸဝ်ႈသမ်ႉပိုတ်ႇႁႂ်ႈ ၵဵဝ်ႇၵပ်းလွင်ႈ the benefit of meditation ၼႃႇ ၸဵမ်ၼင်ႇၶိုၼ်း သတိပထႃႇၼသုတ်ႈၼၼ်ႉၼႃႇ။ ပေႃးပိုတ်ႇဢၼ်ၼၼ်ႉႁႂ်ႈၵႂႃႇၼႆ ၵမ်းၼႆႉၵေႃႈ ဢူဝ်ႈ ႁဝ်းထွမ်ႇတီႈၼၼ်ႈၵေႃႈ သမ်ႉပီတိသမ်ႉၶိုၼ်းပဵၼ်ထႅင်ႈ ၼႆႉဢိူပ်ႇဢိမ်ႇ ၼႂ်းၸႂ်ႁဝ်းၼၼ်ႉ သမ်ႉမႃးၸိုမ်းၶဝ်ႈတီႈၼႂ်းဢူၵ်းၼႂ်းၸႂ်ၼႃႇ ၶူၼ်ၼိူဝ်ႉၶူၼ်တူဝ်မၼ်းၵီႈပူင်းမႃး ၵီႈပူင်းမႃး ၼႂ်းၸႂ်ၼႃႇ ၵတ်းယဵၼ်။ ႁဝ်းၵေႃႈလူဝ်ႇတူၺ်းၸွမ်းပဵၼ်လူး မိူဝ်ႈယၢမ်းၼင်ႇၼၼ် ႁႂ်ႈႁၼ်ပဵၼ်လူးမၼ်း။ တီႈသေႃးမၼတ်ႉသဝေႇတၼႃႇ ပေႃႇမႃးတီႈၸႂ်ၵေႃႈ တူၺ်းၸွမ်းတီႈၸႂ်၊ ပီတိၵိူတ်ႇၶိုၼ်ႈမႃးၼႆၵေႃႈ တူၺ်းၸွမ်းတီႈပီတိၼၼ်ႉ။ ပီတိၵိူတ်ႇၶိုၼ်ႈမႃးၼႆၵေႃႈ ပဵၼ်သေ လူႉသေ၊ သေႃးမၼတ်ႉသဝေႇတၼႃႇ ပေႃႇမႃးၵေႃႈ ပဵၼ်သေ လူႉသေ။ ၼိုင်မႃး ယုၵ်ႉယုၵ်ႉယၵ်ႉယၵ်ႉ ပေႃႇမႃးၵေႃႈ ပဵၼ်သေ လူႉသေ။ မၼ်းၸဵပ်းမၼ်းသႅပ်ႇ ပေႃႇမႃးၵေႃႈ ပဵၼ်သေ လူႉသေ၊ ၸႂ်လီပေႃႇမႃး ပဵၼ်သေ လူႉသေ၊ ၸႂ်ႁၢႆႉပေႃႇမႃး ပဵၼ်သေ လူႉသေ။ ႁဝ်းလူဝ်ႇတူၺ်းၸွမ်း ႁဝ်းဝႃႈ ႁူႉၸၵ်းႁၼ်ပဵၼ်လူႉမၼ်း။ ၶေႃႈၵႂၢမ်းၼႂ်းမၼ်း မၼ်းမီးၶေႃႈၵႂၢမ်းဢၼ်ၼိုင်ႈ ဢၼ်ဝႃႈ ႁူႉ မီးၵရိယႃႇ ၵႂၢမ်းဢၼ်ဝႃႈ ႁူႉၼၼ်ႉၼႃႇ။ ႁဝ်းတူၺ်းႁၼ် တၢင်းၽၢႆႇၼွၵ်ႈမၼ်း ၵိူတ်ႇၶိုၼ်ႈမႃးၵေႃႈ ပဵၼ်သေ လူႉသေ၊ တၢင်းၽၢႆႇၼႂ်း ၵိူတ်ႇၶိုၼ်ႈမႃးၵေႃႈ ပဵၼ်သေ လူႉသေ၊ တၢင်းၽၢႆႇၼွၵ်ႈၽၢႆႇၼႂ်း ပေႃႇမႃး ပဵၼ်သေ လူႉသေ၊ ႁဝ်းၵေႃႈ ႁူႉၸွမ်း ႁူႉၸွမ်း ႁူႉၸွမ်း။ ပေႃးႁူႉၸၵ်းႁၼ်ထိုင် ပဵၼ်လူႉ ပဵၼ်လူႉၼႆႉ ၵွႆးတေႃႇတႄႉ ပိုင်ႈဢိင်ဝႃႈ တြႃးၼႆႉ မၼ်းပဵၼ်ထၢတ်ႈတြႃးၵူၺ်းၼႆ။ တေႃႇတႄႉ ပိုင်ႈဢိင်တီႈၸႂ်ႁဝ်း ႁူႉမၼ်းသေလႄႈ ႁူႉၸွမ်းမၼ်း ပဵၼ်ပဵၼ်လူႉလူႉၵူၺ်း။ ပေႃးႁူႉၸွမ်း ပဵၼ်လူႉ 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 ၸိူင်ႉၼႆ သမ်ႉမီးၽွၼ်းလီဢီႈသင်ၼႆ။ ဢွၼ်တၢင်းၼႃႇ ၸႂ်ႁဝ်းယိုတ်းမၼ်ႈ တိတ်းမၼ်ႈ ဢၼ်ၼၼ်ႉဢၼ်ၼႆႉ။ ပေႃးႁူႉၸၵ်း ပဵၼ်လူႉ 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 ၸႅင်ႈလႅင်းမႃး တၼ်ႁႃတင်းတိတ်ႉထိ မၼ်းမႃးၸပ်းဢမ်ႇလႆႈဢႃႈ။ မိူဝ်ႈယၢမ်းၼၼ်ႉၼၼ်ႉ တၼ်ႁႃတင်းတိတ်ႉထိ မၼ်းတေမႃးၸပ်းမၼ်းဢမ်ႇလႆႈၵမ်းၼႆႉ ႁဝ်းၵေႃႈ ဢွၵ်ႇလွတ်ႈမၼ်း ဢွၵ်ႇလွတ်ႈမၼ်း ဢွၵ်ႇလွတ်ႈမၼ်း။ ၵွပ်ႈပိူဝ်ႈ တၼ်ႁႃတိတ်ႉထိ မၼ်းၵေႃႈ မွတ်ႇယဵၼ်ၵႂႃႇ မွတ်ႇယဵၼ်ၵႂႃႇ မၼ်းၸၢင်ႈၵႂႃႇ မွတ်ႇယဵၼ်ၵႂႃႇ ၸၢင်ႈၵႂႃႇ မွတ်ႇယဵၼ်ၵႂႃႇ။ ၼႂ်းၸႂ်ႁဝ်းၼႆႉ ၵမ်းၼႆႉ ႁဝ်းၸင်ႇတေဢမ်ႇၵႂႃႇယိုတ်းမၼ်ႈ တိတ်းမၼ်ႈ ဢီႈသင်ၼႂ်းလူၵ်ႈၼႆႉ ၵႂၢမ်းၽႃႇသႃႇဢင်းၵိတ်ႉၶွင်ၶဝ်ၼႃႇ not clinging to anything in the world ၼႆႉ ၶေႃႈၵႂၢမ်းၼႆႉ ႁၢင်ႈလီတႄႉတႄႉၼႃႇ ၶဝ်ပဵၼ်ၼႃႇ ၶေႃႈၵႂၢမ်းမၼ်းၼႆႉ ဢမ်ႇမီးလွင်ႈယိုတ်းမၼ်ႈဢီႈသင် ၼႂ်းလူၵ်ႈၼႆႉ ၼႂ်းလေႃးၵႃႉၼႆႉၶႃႈၼႃႇ တေယိုတ်းမၼ်ႈဢီႈသင်မၼ်းၼႃႇ ၵူၼ်းၵေႃႉမၼ်းယိုတ်းမၼ်ႈတိတ်းမၼ်ႈႁႅင်းၼၼ်ႉ ၵွပ်ႈပိူဝ်ႈမၼ်းဢမ်ႇႁၼ်ပဵၼ်လူးၼႆႉ။ ၵူၼ်းၵေႃႉႁၼ်ပဵၼ်လူး ၸႅင်ႈၸႅင်ႈလႅင်းလႅင်းၼႆႉၵေႃႈ ၼႂ်းၸႂ်ၵေႃႈ လွတ်ႈဢွၵ်ႇတီႈၼႂ်း ပူၼ်ႉလွတ်ႈတၼ်ႁႃတိတ်ႉထိ တၼ်ႁႃတိတ်ႉထိ တၼ်ႁႃတိတ်ႉထိ မၼ်းတေမႃးပိုင်ႈဢိင်တင်း တီႈၼႂ်းတူဝ်ၼႂ်းၸႂ်ႁဝ်း မၼ်းဢမ်ႇလႆႈဢႃႈၼႆၵေႃႈ ၵွပ်ႈပိူဝ်ႈၸႂ်လွတ်ႈ ပူၼ်ႉလွတ်ႈမၼ်း ၸူဝ်ႈၵႅပ်ႉၸူဝ်ႈၵမ်း ၸူဝ်ႈၵႅပ်ႉၸူဝ်ႈၵမ်း မၼ်းၼႂ်းၸႂ်ၵေႃႈ လႆႈၵတ်းယဵၼ် လႆႈၵတ်းယဵၼ် မၼ်းပဵၼ် ၺၢၼ်ႇႁၼ်ၶၼ်ႇထႃႇ ပဵၼ်လူး ပဵၼ်လူးၼႆႉ ဢူဝ်း ၸဝ်ႈၸင်ႇပေႃးလီဢၢမ်း လၢတ်ႈၵမ်းၼိုင်ႈၵေႃႈဝႃႈ ၺၢၼ်ႇၶၼ်ႇထႃႇပဵၼ်လူး လီဢၢမ်းၼႃႇ တြႃးၼႆႉ။ တူၺ်းဢီႈသင် တူၺ်းမၼ်းၼိုင်ယုၵ်းယုၵ်းယၵ်းယၵ်းသေ တူၺ်းမၼ်းတူင်ႉမၼ်းၼိုင်သေ မၼ်းၶူမ်းမၼ်းၶၢႆးသေ ၸႂ်လီပေႃႇမႃး ႁူႉၸွမ်းမၼ်းပဵၼ်လူးသေ ၸႂ်ၸႃႉပေႃႇမႃး ႁူႉၸွမ်းမၼ်းပဵၼ်လူးသေ ၼိုင်ႈ ႁဝ်းၺၢၼ်ႇႁဝ်းၵီႈပူင်းမႃး ႁဝ်းတေႁၼ်ၶၼ်ႇထႃႇပဵၼ်လူး ၼႂ်းတူဝ်ၼႂ်းၸႂ်ႁဝ်းၼမ်ဢႃႈ။ သင်ဝႃႈ ၺၢၼ်ႇႁဝ်းၵီႈမႃး ၵီႈမႃး ၵူၼ်းၵေႃႉမၼ်း တၢင်းႁူႉတၢင်းႁၼ် မၼ်းပႆၸွမ်းသဵၼ်ႈတၢင်းသမထၼၼ်ႉတႄႉ ၼိုင်ႈ မၼ်းႁဵတ်းၵၢၼ်သမထၼမ်ႁိုင်မႃး ၺၢၼ်ႇသမ်ႉၸၼ်တေတုပ်ႉၵႂႃႇသေလႄႈ ၵေႃႈမၼ်းဢမ်ႇႁၼ်ပဵၼ်လူး ၵေႃႈႁၼ်ဢႃႇရုင်ႇပဵၼ်ဢၼ်လဵဝ်ဝႆႉၵူၺ်း။ မွၵ်ႇဝႃႈ ၼႂ်းတူဝ်ၼႂ်းၸႂ်မၼ်း ဢမ်ႇမီးဢီႈသင်ယဝ်ႉ ဢမ်ႇမီးဢီႈသင်ယဝ်ႉ ဢမ်ႇႁၼ်သင်ဢႃႈ ပဵၼ်ပဵၼ်လူးလူး။ ဢၼ်ၼၼ်ႉ မၼ်းပႆသဵၼ်ႈတၢင်းၵႂႃႇ တၢင်းသမထၼၼ်ႉ။ ပေႃးမီးၺၢၼ်ႇပၺ်ႇၺႃႇၼႆ ၺၢၼ်ႇပၺ်ႇၺႃႇဢၼ်ဝႃႈၼႆႉ ပေႃးႁၼ်မၼ်းပဵၼ်ပဵၼ်လူးလူးၼႆ တူၺ်းယၢမ်းမိူဝ်ႈလဵဝ်ၼႆႉ ယေႃးၵီႇႁဝ်းၶဝ် ႁၼ်ၵဝ်ႉတြႃး။ ၸဵမ်မိူဝ်ႈႁၼ်ၵဝ်ႉတြႃးၼႆၵမ်းၼႆႉ ၺၢၼ်ႇၼႆႉ မၼ်းၼႆႉၵီႈမႃး ၵီႈမႃး။ ဢွၼ်တၢင်းယၢမ်ႈႁၼ်သွင်သၢမ်ပွၵ်ႈ တီႈၵဝ်ႉတြႃးၼၼ်ႉ တေႃႇမႃးႁၼ်မႃးၸဵတ်းပႅတ်ႇပွၵ်ႈ။ လုၵ်ႉတီႈၸဵတ်းပႅတ်ႇပွၵ်ႈ သမ်ႉႁၼ်ၼမ်တွၼ်း ၼမ်တွၼ်း ၼမ်တွၼ်းမႃး ပဵၼ် 40 50 ပဵၼ် 100 မႃးၵမ်းၼႆႉသမ်ႉ တီႈၼၼ်ႈၵေႃႈတမ် တီႈၼႆႈၵေႃႈတႅင်း မၼ်းၼိုင်မႃး ယုၵ်းယုၵ်းယၵ်းယၵ်း။ မိူဝ်ႈၽွင်းမၼ်းၼင်ႈၵၢၼ်တြႃးၵေႃႈ မၼ်းႁၼ်ၸႅင်ႈလီ။ ႁဝ်းသျႃးၵၢၼ်တြႃးယဝ်ႉၵေႃႈ ၵိၼ်ၶဝ်ႈၼႆၵေႃႈ ယင်းႁၼ်ယူႇ။ ၵေႃႈၼွၼ်းသေလႄႈ တူၺ်းတြႃးၵေႃႈ မၼ်းႁၼ် မိူဝ်ႈၽွင်းၵႂႃႇ မိူဝ်ႈၽွင်းပႆ မိူဝ်ႈၽွင်းၸုၵ်း မိူဝ်ႈၽွင်းၼင်ႈ မိူဝ်ႈၽွင်းၼွၼ်း ၼႂ်းဢိရိယႃႇသီႇပုတ်ႈၸိူဝ်းၼၼ်ႉ ႁၼ်ယူႇ။ ပေႃးမၼ်းသတိၶဝ်ႈမႃးတူၺ်း ႁၼ်ၼိုင်ယုၵ်းယုၵ်းယၵ်းယၵ်း တမ်တမ်တႅင်းတႅင်း။ ၵွပ်ႈပိူဝ်ႈ ယုၵ်ႉတြႃးၼႆႉ မီးၵၢမ်ႇၸႂ် ဢုတုဢႃႇႁႃႇရ မၼ်းၶိုင်ပွင်မူၼ်ႉမႄးမၼ်းမႃးယူႇ ၵူႈၸူဝ်ႈၶၢဝ်းယၢမ်း မၼ်းၵေႃႈႁၼ်ပဵၼ်ပဵၼ်လူႉလူႉ။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၸႅင်ႈလႅင်းလီၼႆႉ ဢူဝ်း ႁွင်ႉၸိုဝ်ႈဝႃႈ ဝိပသ်သၼႃႇၺၢၼ်ႇၼေႃႈ။ သဵၼ်ႈတႃသၢႆတၢင်းၼၼ်ႉၼႃႇ ၵဝ်ႉမၼ်းၼႃႇၼႆႉ လႆႈတူၼ်ႈတေႃႇသဵၼ်ႈတႃသၢႆတၢင်းမၼ်း မိူၼ်ၸိူင်ႉၼင်ႇႁဝ်းတင်းမူတ်းၼႆႉ မိူၼ်ၸိူင်ႉၼင်ႇႁဝ်းယူႇတီႈၼႂ်းထိူၼ်ႇပႃႇထိူၼ်ႇလိုၵ်ႉလိုၵ်ႉ တၢင်းၼႆႉပဵၼ်တၢင်းဢွၵ်ႇတူၵ်းႁွင်ႇၸၢၼ်း ၵေႃႈႁဝ်းဢမ်ႇႁူႉ ၵွပ်ႈပိူဝ်ႈမႆႉသီလဝ်ႈၵဝ်ႉၵမ် မၼ်းလိုၵ်ႉၼႃႇ ပႃႇထိူၼ်ႇၼၼ်ႉၼႃႇ ယူႇတီႈၼႂ်းပႃႇၼႂ်းထိူၼ်ႇ မႆႉသီလဝ်ႈၵဝ်ႉၵမ် ယႂ်ႇယႂ်ႇၸိူဝ်းၼၼ်ႉ ဢူဝ်း တၢင်းၼႆႉပဵၼ်တၢင်းဢွၵ်ႇတူၵ်းႁွင်ႇၸၢၼ်းၵေႃႈဢမ်ႇႁူႉ။ ပေႃးၵၢမ်ႇလီၼႆၵေႃႈ ႁဝ်းယၢင်ႈဢွၵ်ႇမႃး ပေႃးမႃးႁၼ်သဵၼ်ႈတႃသၢႆတၢင်းသဵၼ်ႈၼၼ်ႉ ဢူဝ်း ႁၼ်သဵၼ်ႈတႃသၢႆတၢင်းၵမ်းၼႆႉ ႁဝ်းတေၸူမ်းၵႃႈႁိုဝ်ၼႂ်းၸႂ်ႁဝ်းၼၼ်ႉ ႁဝ်းတေဢွၵ်ႇၼႂ်းပႃႇထိူၼ်ႇၼၼ်ႉလႆႈ ၵမ်းၼႆႉ ဢွၼ်တၢင်းႁဝ်းယၢမ်ႈလူင်ယူႇတီႈၼႂ်းထိူၼ်ႇၼၼ်ႉ ပေႃးႁၼ်တူၼ်ႈသဵၼ်ႈတႃသၢႆတၢင်း မၼ်းဢဝ်ၼႆၵေႃႈ ၸွမ်းၵႂႃႇ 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 မၼ်းဢဝ်တေဢွၵ်ႇပႃႇထိူၼ်ႇၼၼ်ႉလႆႈဝႃႈတႄႉတႄႉ။ ၼႆၵေႃႈမိူၼ်ၵၼ် ပေႃးတေတႅၵ်ႈၼႄဢုပမႃႇ ပႃႇထိူၼ်ႇၼၼ်ႉၼႃႇ ႁဝ်းယူႇတူၺ်းၼႂ်းပႃႇထိူၼ်ႇၵိလေႇသႃႇ ပႃႇထိူၼ်ႇလူၺ်ႈလေႃးၽ ပႃႇထိူၼ်ႇလူၺ်ႈတေႃးသ ပႃႇထိူၼ်ႇလူၺ်ႈမေႃးႁ တြႃးၵူႈၸိူဝ်ႉၵူႈပိူင်ၼၼ်ႉ လွင်ႈလူင်တူဝ်လုမ်းၶိင်းၼၼ်ႉ မႃးဢွၼ်တၢင်းမၼ်းၵွၼ်ႇၼႃႇ။ မေႃးႁၼၼ်ႉ မႃးသုမ်ႇၵုမ်ငမ်းတၼ်ႁဝ်း ႁဵတ်းႁႂ်ႈႁဝ်းသမ်ႉပေႃးဢမ်ႇႁူႉဢမ်ႇႁၼ်တြႃးၸႅတ်ႈတြႃးမၼ်း။ ႁဝ်းၼႆႉလိုမ်းတူဝ်မႃးယူႇတင်းသမ်ႇသရႃႇလုမ်းလုမ်း။ ၵမ်းၼႆႉ ပေႃးမႃးႁဵတ်းၵၢၼ်တြႃးၼႆၵေႃႈ မိူဝ်ႈမႃးႁၼ်ၵဝ်ႉတြႃးၼႆ ႁၼ်ၸႅင်ႈလႅင်းလီယဝ်ႉၼႆ ၵဝ်ၼႆႉလႆႈတူၼ်ႈတေႃႇသၢႆတၢင်းမၼ်းၼေႃႈ ၵမ်းၼႆႉလႆႈသဵၼ်ႈတၢင်းမၼ်းၼေႃႈ တူၼ်ႈသဵၼ်ႈတၢင်းမၼ်းၼေႃႈ ၵမ်းၼႆႉ ႁဝ်းၵေႃႈလူဝ်ႇပႆၸွမ်းၵူၺ်းၼၼ်ႉ။ ပေႃးပႆၵႂႃႇယၢင်ႈၵႂႃႇ ၵူႈယၢင်ႈၵၢဝ်ႈ ၵူႈယၢင်ႈၵၢဝ်ႈမၼ်းၼေႃႈ ဢွၵ်ႇတီႈပႃႇထိူၼ်ႇ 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 ဝႃႈတီႈ ၸႂ်ၵိလေႇသႃႇမၼ်းတေမၢင်ၵႂႃႇ မၢင်ၵႂႃႇ မၢင်ၵႂႃႇ လီဢၢမ်း ၸဝ်ႈလၢတ်ႈယူႇ။ ၺၢၼ်ႇႁၼ်ၶၼ်ႇထႃႇပဵၼ်လူႉဢၼ်ၼႆႉ ဢၼ်မၼ်းၼိုင်မႃးယုၵ်းယုၵ်းယၵ်းယၵ်း ပေႃႇမႃးၵေႃႈတူၺ်းၸွမ်းမၼ်း မၼ်းၸဵပ်းမၼ်းသႅပ်ႇၵေႃႈတူၺ်းၸွမ်းမၼ်း ႁႂ်ႈမီးသတိတူၺ်းၸွမ်းတီႈတူဝ်ႁဝ်းၸႂ်ႁဝ်း ဢီႈသင်ပေႃႇမႃးၼႆၵေႃႈ မီးသၽေႃးပဵၼ်တင်းလူႉဝႆႉ။ ၺၢၼ်ႇႁဝ်းလူဝ်ႇတူၺ်းၸွမ်း ဢၼ်မၼ်းပဵၼ်ပဵၼ်လူႉလူႉ။ မၢင်ပွၵ်ႈၸႂ်ၽူင်ႉပိဝ်ၼႃႇၼႆ ယႃႇပေၵႂႃႇၸႂ်လမ်တေႃးသၸွမ်းမၼ်း။ မိူဝ်ႈယၢမ်းၸႂ်ၽူင်ႉပိဝ် မၼ်းပဵၼ်ၸႂ်ဢၵုသူဝ်ႇယူႇယဝ်ႉ။ ပေႃးသမ်ႉၵႂႃႇၸႂ်လမ်တေႃးသၸွမ်းမၼ်းၼႆ ဢူဝ်ႈ သမ်ႉပဵၼ်ဢၵုသူဝ်ႇၶိုၼ်းၼႃႇ သွၼ်ႉၸွမ်းမၼ်းထႅင်ႈဢၼ်ၼၼ်ႉ။ ၽၢႆႇၼႃႈပဵၼ်ဢၵုသူဝ်ႇယူႇယဝ်ႉ ဢၵုသူဝ်ႇတၢင်းလင် သမ်ႉမႃးသွၼ်ႉၸွမ်းမၼ်းထႅင်ႈ သမ်ႉတေၼၵ်းၵႂႃႇၼၼ်ႉ။ ႁဝ်းလူဝ်ႇႁူႉၸွမ်းမၼ်းဝႆႉ။ ၸႂ်ၽူင်ႉပိဝ် ပေႃႇမႃးၼႆၵေႃႈ ဢေႃႈ ဢၼ်ၼႆႉ ၸႂ်ၽူင်ႉပိဝ်လူင်ၼႆ။ ႁူႉၸွမ်း မိူဝ်ႈယၢမ်းႁူႉၸွမ်းမၼ်းၼႃႇ ၸႂ်ၽူင်ႉပိဝ်မၼ်း ယဵၼ်လူင်းၵႂႃႇ။ မႃးတူၺ်းတီႈၵဝ်ႉတြႃးႁဝ်းၼၼ်ႉၼႆႉ လုၵ်ႉတီႈၵဝ်ႉတြႃးၼၼ်ႉ ယၢၼ်ႇၶိုၼ်ႈၵီႈမႃး ၸႅင်ႈလႅင်းမႃးၼႆႉ လွင်ႈတၢင်းၸႂ်ၽူင်ႉပိဝ်မၼ်းၵေႃႈ ယဵၼ်လူင်း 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 ယဵၼ်လူင်းၵႂႃႇ။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈ ႁဝ်းလူဝ်ႇလႅတ်းၽၢႆ ႁဝ်းလူဝ်ႇပဵၼ်ၵူၼ်းလၵ်းလႅမ်။ ပေႃးႁဵတ်းဢႃႈ ႁဵတ်းၵႂႃႇ မၼ်းတေၺၢၼ်ႇဝႃႈ မၼ်းတေလၵ်းလႅမ်မႃးယူႇႁင်းမၼ်း။ ၺၢၼ်ႇႁၼ်ၶၼ်ႇထႃႇပဵၼ်လူႉၼႆႉ လီဢၢမ်းဢႃႈ တေႁႂ်ႈပဵၼ်ၵူၼ်းလႅတ်းၽၢႆမႃး လႅတ်းသႅဝ်းမႃး လၵ်းလႅမ်သႅမ်ၵႃႇမႃး ၺၢၼ်ႇႁဝ်းမၼ်းတေတၼ်းပိူၼ်ႈမႃး။ ၵွပ်ႈၼႆ ဢွၼ်ၵၼ်တူၺ်းၸွမ်း ၸိၵ်းႁူဝ်တေႃႇပၢႆတိၼ်ႁဝ်း။ ၸိူဝ်းႁၼ်ၵဝ်ႉတြႃးလီလီ ပေႃးၼႆ ႁၼ်တူၺ်းတီႈၵဝ်ႉတြႃးၼႆ ၶိုၼ်းၽိုၵ်းတူၺ်းၸွမ်းတီႈၸႂ်ၸွမ်း။ မၢင်ၵမ်းၵေႃႈ ၵႂႃႇတူၺ်းတီႈၸႂ်ႁဝ်း၊ ၸႂ်လီပေႃႇမႃးၵေႃႈ ႁူႉၸွမ်းမၼ်း၊ ၸႂ်ၸႃႉပေႃႇမႃးၵေႃႈ ႁူႉၸွမ်းမၼ်း။ ၸႂ်ႁဝ်းၼႆႉ မၼ်းႁၢႆႉၼႃႇ၊ မၼ်းၵႂႃႇၵူႈတီႈၵူႈတၢင်းဢႃႈ၊ ဢၼ်ဢမ်ႇၵိုင်ႇတၢၼ်ႇလီဝူၼ်ႉ မၼ်းၵႂႃႇဝူၼ်ႉဢႃႈ။ ယႃႇဝူၼ်ႉၼႃႇ ၼႆႁၢမ်ႈမၼ်းၵေႃႈ မၼ်းဢမ်ႇယူႇ။ ပေႃးမီးလွင်ႈဢၵျွင်းၼႆ မၼ်းၵေႃႈၵႂႃႇဝူၼ်ႉ ဝူၼ်ႉလူင်းၵႂႃႇတိၵ်းတိၵ်း။ ႁဝ်းလူဝ်ႇႁူႉၸွမ်းမၼ်းဝႆႉ။ ပေႃးႁူႉၸွမ်းမၼ်းၼႆၵေႃႈ ယုတ်းမၼ်း ယုတ်းမၼ်း ၵိုတ်းမၼ်း၊ မၼ်းပဵၼ်သေ လူႉသေ ၵမ်းၼၼ်ႉ မေႃတူၺ်းၸွမ်းၸႂ်လီလီတႄႉသင်၊ တူၺ်းၸွမ်းယုၵ်ႉတႄႉလႄႈ တူၺ်းၸွမ်းၸႂ် ၺၢၼ်ႇမၼ်းၵေႃႈ တေၵီႈမႃး ၵီႈမႃး ၵီႈမႃး။ တီႈၼႂ်းသတိပထၢၼ်ႇသီႇပိူင် တူၺ်းၸွမ်းၵႃႇယႃႇၼုပတ်ႉသၼႃႇလႄႈသင်၊ တူၺ်းၸွမ်းဝေႇတၼႃႇၼုပတ်ႉသၼႃႇလႄႈသင်၊ တူၺ်းၸွမ်းၸိတ်ႉတႃႇၼုပတ်ႉသၼႃႇ တူၺ်းၸွမ်းထမ်ႇမႃႇၼုပတ်ႉသၼႃႇလႄႈသင်၊ တူၺ်းဢၼ်လႂ်ၵေႃႈယဝ်ႉ လူဝ်ႇႁႂ်ႈမၼ်းႁၼ်ထိုင် ဢၼ်မၼ်းပဵၼ်ပဵၼ်လူႉလူႉၼၼ်ႉၼႃႇ။ ပေႃးႁၼ်ပဵၼ်လူႉၸႅင်ႈလႅင်းလီယဝ်ႉၼႆၵေႃႈၼႆႉ ဢၼ်ၼႆႉႁွင်ႉၸိုဝ်ႈဝႃႈ ဝိပတ်ႉသၼႃႇၺၢၼ်ႇယဝ်ႉ။ ပေႃးသိုပ်ႇတူၺ်းၵႂႃႇတိၵ်းတိၵ်းၼႃႇ တြႃးတေၶပ်ႉၶိုင်ပၼ်ယူႇ၊ တြႃးတေၶပ်ႉၶိုင်ပၼ်ယူႇ။ ၺၢၼ်ႇႁၼ်ၶၼ်ႇထႃႇပဵၼ်လူႉၼႆႉ မၼ်းတေဢွၼ်ၵႂႃႇပႃးၵႂႃႇတိၵ်းတိၵ်း။ တူၺ်းတေႃႇပေႃးႁၼ်ပဵၼ်လူႉပေႃးသုတ်းဢႃႈ ၸင်ႇတေယဝ်ႉတူဝ်ႈၵမ်းလႂ်ၵမ်းလႂ်။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ၊ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉဢမ်ႇၵႆ ဢဝ်ၺၢၼ်ႇပႆၸင်ႇႁွတ်ႈ။ ဢွၼ်ၵၼ်သိုပ်ႇတူၺ်း တြႃးပဵၼ်လူႉ ပဵၼ်လူႉ ၼႂ်းတူဝ်ၼႂ်းၸႂ်ၽႂ်မၼ်းၵႂႃႇသေလႃႈ တြႃးတေၶပ်ႉၶိုင်ပၼ်ယူႇ၊ တြႃးတေၶပ်ႉၶိုင်ပၼ်ယူႇၼႃႇ။